မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2017 ၼီႈ လိူၼ် 7 လွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 6 လိူၼ်ၸုၼ်ႇ ပီ 2023 ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ ၶႃႈ ၸၢႆးမဵဝ်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းၶိုတ်းတၼ်း ဢၼ်ပဵၼ်ၵႂႃႇလၼ်ႇၵၼ် ၼႂ်းဝၼ်းမိူဝ်ႈၼႆႉလႄႈ ပွင်ႇၵႂၢမ်းပၼ်တၢင်းႁူႉ ၸဵမ်ၸိူဝ်းၼႆႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၽေးၵိုင်ႉၵၢင်ႉ လူတ်ႉပိၼ်ႈ ၵူၼ်းတၢႆၼိုင်ႈၵေႃႉ တီႈဝဵင်းတူၼ်ႈတီး၊ လူတ်ႉၾႆးၾႃႉၽႃႇၵၼ် မီးၵူၼ်းလူႉတၢႆၸမ် 300 တီႈမိူင်းဢိၼ်းတီးယႃး၊ ငဝ်းလၢႆးလုၵ်ႈႁဵၼ်းမိူင်းမၢၼ်ႈ ပၢႆႈႁႃႁဵၼ်း တၢင်ႇဝၢၼ်ႈတၢင်ႇမိူင်း၊ ပွင်ႇၵႂၢမ်းလၢႆးႁဵတ်းၼမ်ႉမၼ်းငႃး ထုင်ႉဝဵင်းလၢင်းၶိူဝ်း ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးယၢမ်းဝၢႆးဝၼ်းၼႆႉ လူတ်ႉၵႃးၶႅၼ်ႇတႃႇ ႁူၵ်းလေႃႉလမ်းၼိုင်ႈ ပိၼ်ႈတီႈသဵၼ်ႈတၢင်းၸွမ်းလွႆ လုၵ်ႉတီႈဝဵင်းတူၼ်ႈတီး လူင်းၵႂႃႇဢေးတႃႇယႃႇ ၼႆႉၵေႃႈ ႁဵတ်းႁႂ်ႈမီးၵူၼ်းလူႉတၢႆၼိုင်ႈၵေႃႉၼႆၶႃႈ။ ဢၼ်ၶီႇလူင်းၵႂႃႇၸွမ်းၼႂ်းၵႃးၼၼ်ႉ မီးၵူၼ်းသွင်ၵေႃႉ ဝၢႆးပိၼ်ႈၶွမ်ႈၼိူဝ်တၢင်းယဝ်ႉ ၵေႃႉၼိုင်ႈတႄႉ လူႉတၢႆထင်တီႈ ထႅင်ႈၵေႃႉၼိုင်ႈတႄႉ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆၶႃႈ။ ၵူၼ်းလူႉတၢႆလႄႈ ၵူၼ်းမၢတ်ႇၸဵပ်းၼၼ်ႉ ယူႇတီႈၾၢႆႇၸွႆႈထႅမ် ၸုမ်းၶႂၢႆႇၶႃပႄလႅင်ၶဝ် ဢဝ်တူဝ်သူင်ႇဝႆႉတီႈ ႁူင်းယႃၸဝ်ႈၸၢမ်ႇထုၼ်းယဝ်ႉၼႆၶႃႈ။ သဵၼ်ႈတၢင်းလုၵ်ႉဝဵင်းတူၼ်ႈတီး လူင်းၵႂႃႇၸူးဢေးတႃႇယႃႇၼႆႉ ပဵၼ်သဵၼ်ႈတၢင်းလူင်းလွႆလႄႈ ၵူတ်ႉငွၵ်းၵူတ်ႉငႅၵ်း ပေႃးမီးၾူၼ်လႄႈ ၼမ်ႉၼၢႆးၸိူဝ်းၼႆႉ ယမ်းဝႆႉၸွမ်းတၢင်းၼႆၸိုင် ၸဵမ်လူတ်ႉလူင်လူတ်ႉဢွၼ်ႇ ၵႆႉပလၢတ်ႈလႄႈ ပိၼ်ႈၶွမ်ႈၼႆၶႃႈဢေႃႈ။ ၶႃႈ ပေႃးမႃးတူၺ်း ၼႂ်းမိူင်းတႆး လၢႆတီႈလၢႆဝဵင်းၵေႃႈ ၵႆႉပဵၼ်ၽေးလူတ်ႉၽႃႇလူတ်ႉတမ်ၵၼ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈ တေလွတ်ႈၽေးၼၼ်ႉ ၽွင်းႁဝ်းၶႃႈ တေႁေႃႈလူတ်ႉၵႃး ထုၵ်ႇလီၵူတ်ႇထတ်းတူၺ်း ၶိူင်ႈၸၢၵ်ႈလႄႈ ပလိၵ်ႈလူတ်ႉၸိူဝ်းၼႆႉ။ ၽွင်းႁဝ်းတေႁေႃႈလူတ်ႉၵႃးၼၼ်ႉၵေႃႈ ထုၵ်ႇလီတူၺ်း ငဝ်းလၢႆးသဵၼ်ႈတၢင်းသေ ၾၢင်ႉႁေႃႈၵႂႃႇမႃးၼႆၸိုင် ႁဝ်းၶႃႈတေလွတ်ႈၽေးၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ၵဵတ်ႉလၢၼ်ႇဢၼ်တင်ႈဝႆႉ ၼႂ်းၵႄႈလုၵ်ႉဝဵင်းတူၼ်ႈတီး ထိုင်ဝဵင်းတႃႈၶီႈလဵၵ်းၼႆႉ ၵဵပ်းငိုၼ်းၸဝ်ႈၵႃးၶဝ်ႁၢဝ်ႈႁႅင်း။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶႂၼ်ၸဵင် တေမႃးႁၢႆးငၢၼ်းၼႄပၼ်ပီႈၼွင်ႉႁဝ်းၶႃႈဢေႃႈ။ ၽွင်းဝၢၼ်ႈမိူင်းဢမ်ႇၼိမ်သဝ်း ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇယူႇၼႆႉ ၼွၵ်ႈလိူဝ်သိုၵ်းမၢၼ်ႈယဝ်ႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၵေႃႈ တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်း ၸိူဝ်းၵႂႃႇမႃးၸွမ်းသဵၼ်ႈတႃႈသၢႆတၢင်းလႄႈ ႁဵတ်းႁႂ်ႈၵူၼ်းႁေႃႈလူတ်ႉၵႃး ထူပ်းတၢင်းယၢပ်ႇၼႆၶႃႈ။ ဢဝ်လႆႈ သဵၼ်ႈတၢင်းၼႆႉၵေႃႈ ငၢႆႈငၢႆႈ သဵင်ႈငိုၼ်းၼမ်ၼႃႇ ၸွမ်းတၢင်း ၸွမ်းၵဵတ်ႉ ၸွမ်းလၢၼ်ႇၵေႃႈ ဢလူဝ်း ၵဵပ်းငိုၼ်းၼႆႉ ဢမ်ႇၸၢင်ႈဝႃႈ ၵူႈပွၵ်ႈၼႆႉ သဵင်ႈဢီးဢွတ်း ၼႆႉ သဵင်ႈၼမ်ၼႃႇဝႃႈ ၸိုင်လူဝ်ႇမႃးထႅင်ႈၼႃႇ ၼိုင်ႈတီႈ ၼိုင်ႈႁဵင် ၼိုင်ႈႁဵင်ၼႆႉၵေႃႈ မၼ်းငၢႆႈလႄႈၼေႃႈ ဝႃႈတိုၵ်ႉပႂ်ႉဝႃႈ ယေးပႂ်ႉဝႃႈၼၼ်ႉၼႃႇ ၼိုင်ႈၵေႃႉ 5,000 ၼၼ်ႉၼႃႇဝႃႈ ဢၼ်ၼႆႉၼမ်ၼႃႇဝႃႈ လဵဝ်ၼႆႉ မိူၼ်ၼင်ႇဝႃႈ ဢဝ်ၵႂႃႇသူင်ႇဝႃႈ မူႇယိုတ်ႈဝႃႈ လူႇၵုင်ႇၵူႈဝႃႈ လဝၵဝႃႈ ၵူႈၵေႃႉၵေႃႉ ၼၼ်ႉလႄႈ ပၼ်ငိုၼ်းၵူႈတီႈတီႈ ၼၼ်ႉၵေႃႈ ၼႂ်းလဝၵၵေႃႈ 2,000 ၼႃႇ ပေႃးဝႃႈ ဢမ်ႇပႃး ဢဝ်မႃး မူတ်းလဵဝ်ၼႆႉဝႃႈ 18 လူင်းမႃးၸႂ်ႈၼႆၵေႃႈ လႆႈပၼ်ၼိုင်ႈၵေႃႉ 5,000 ၼၼ်ႉၼႃႇဝႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းယဝ်ႉ သိုၵ်းလႄႈၸဝ်ႈၼႃႈတီႈ ဢၼ်ပႂ်ႉၸွမ်းၵဵတ်ႉလၢၼ်ႇၵေႃႈ လႅၵ်ႈလၢႆႈၵၼ် တႃႇဢွၵ်ႇၼႃႈသိုၵ်း။ သိုၵ်းမၢၼ်ႈၸိူဝ်းမႃးပႂ်ႉတႅၼ်းၸွမ်းၵဵတ်ႉလၢၼ်ႇၵေႃႈ ယွၼ်းငိုၼ်းၵူၼ်းႁေႃႈလူတ်ႉႁေႃႈၵႃး ၵႃႈဝႃႈၵႃႈပဵၼ် ဢမ်ႇမႅၼ်ႈၸွမ်းပၵ်းပိူင်မၢႆမီႈယဝ်ႉလႄႈ ယၢမ်းလဵဝ် ဢမ်ႇၵႃးၵူၼ်းႁေႃႈလူတ်ႉၵႃးၵူၺ်း ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢွၵ်ႇတႃႈဢွၵ်ႇတၢင်းၵေႃႈ ထူပ်းတၢင်းယၢပ်ႇမႃးၵူႈဝၼ်းယဝ်ႉၼႆၶႃႈ။ ၶႃႈ ပူၼ်ႉမႃးမိူဝ်ႈဝၼ်းသုၵ်းၼႆႉ လူတ်ႉၾႆးမိူင်းဢိၼ်းတီးယႃးၽႃႇၵၼ် ႁဵတ်းႁႂ်ႈမီးၵူၼ်းလူႉတၢႆၸမ် 300 ၵေႃႉယဝ်ႉၼႆၶႃႈ။ ဢၼ်ပဵၼ်ၵႂႃႇၼႆႉ ပဵၼ်တီႈႁိမ်းတႃႈလူတ်ႉၾႆး ပႁႃႇၼၵႃး ပႃႇသႃႇ တီႈဝဵင်းပႃႇရႃႇ ပွတ်းဢွၵ်ႇမိူင်းဢိၼ်းတီးယႃး။ လူတ်ႉၾႆးလမ်းၼိုင်ႈ ၽႃႇသႂ်ႇလူတ်ႉၾႆးတၢင်ႇၶူဝ်းၶွင် ၶိုၼ်းၽႃႇသႂ်ႇထႅင်ႈလူတ်ႉၾႆးၾႃႉ ဢၼ်သူၼ်တၢင်းၵၼ်မႃးၼႆၶႃႈ။ တွၼ်ႈလူတ်ႉၾႆးၼႆႉ ဢၼ်ပူၼ်ႉဢွၵ်ႇၼွၵ်ႈတၢင်းသေ ပိၼ်ႈၶွမ်ႈၼႆႉ တေမီးယူႇမွၵ်ႈ 11 တွၼ်ႈၼႆၶႃႈ။ ၵူၼ်းဢၼ်တၢႆၸိူဝ်းၼၼ်ႉ ၽူႈမီးပုၼ်ႈၽွၼ်းၶဝ် ဢဝ်ၵႂႃႇဝႆႉတီႈလုမ်းၼႂ်းပွၵ်ႉ၊ မၢင်ၵေႃႉၵေႃႈ ဢဝ်ၵႂႃႇဝႆႉတီႈႁူင်းႁဵၼ်းလႄႈ ၸွမ်းႁူင်းယႃၸိူဝ်းၼႆႉ။ ယွၼ်ႉပဵၼ်တီႈႁၢင်ႇၵႆဝဵင်းလႄႈ ပီႈၼွင်ႉၵူၼ်းလူႉတၢႆၸိူဝ်းၼၼ်ႉ ၸိူဝ်းတေမႃးႁပ်ႉတူဝ်တၢႆပွၵ်ႈၶိုၼ်းၶဝ် မီးလွင်ႈယၢပ်ႇၽိုတ်ႇၼႆၶႃႈ။ ယွၼ်ႉဝႃႈလႆႈၵႂႃႇသွၵ်ႈႁႃလၢႆတီႈၼႆၶႃႈဢေႃႈ။ ယၢမ်းလဵဝ် ၵူၼ်းမၢတ်ႇၸဵပ်းၸိူဝ်းၼႆႉၵေႃႈ ယၢပ်ႇၽိုတ်ႇ တႃႇတေၵႂႃႇလိုဝ်ႈယူတ်းယႃတူဝ်ဝႆႉၸိူဝ်းၼႆႉၼႆၶႃႈ။ ၶႃႈ ၸဝ်ႈၼႃႈတီႈပလိၵ်ႈၶဝ်လႄႈ ၸဝ်ႈၼႃႈတီႈၾၢႆႇလူတ်ႉၾႆးၶဝ်ၵေႃႈ ယၢမ်းလဵဝ်တိုၵ်ႉၵူတ်ႇထတ်းတူၺ်းဝႃႈ ယွၼ်ႉသင်လႄႈ ၶိူင်ႈလၢႆႈသဵၼ်ႈတၢင်းလူတ်ႉၾႆး ဢမ်ႇႁဵတ်းၵၢၼ်ထုၵ်ႇမႅၼ်ႈ။ သင်ဝႃႈမီးၸဝ်ႈၼႃႈတီႈဢဝ်ပုၼ်ႈၽွၼ်းၾၢႆႇၼႆႉ ႁဵတ်းၽိတ်းၼႆၸိုင် တေဢဝ်တၢင်းၽိတ်းထိုင်တီႈၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉၼႆၶႃႈဢေႃႈ။ ပဵၼ်ၼႂ်းၵႄႈသဵၼ်ႈတၢင်းဝဵင်းၼွင်ၶဵဝ်လႄႈဝဵင်းၵျွၵ်ႉမႄး လူတ်ႉၵႃးၽႃႇၺႃးၵၼ်ၶႃႈ။ ႁူမ်ႈပႃးလူၺ်ႈၼႆႉ မီးၵူၼ်းမၢတ်ႇၸဵပ်းလၢႆၵေႃႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူႇသႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ၸုၼ်ႇ ပီ 2023 ၶၢဝ်းယၢမ်းၵၢင်ဝၼ်း မွၵ်ႈ 11 မူင်းၶိုင်ႈၼႆႉ လူတ်ႉၵႃးႁၢႆႉၸႅတ်ႉ တင်းၶရၢင်း ၽႃႇၺႃးၵၼ် တီႈႁိမ်းဝၢၼ်ႈပၢင်မၢၵ်ႇၶေႃ ၼႂ်းၸႄႈဝဵင်းၵျွၵ်ႉမႄး မီးၵူၼ်းမၢတ်ႇၸဵပ်းႁႃႈၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇ ဢႃႇယု 5 ၶူပ်ႇ ၵေႃႉၼိုင်ႈၼႆၶႃႈ။ မိန်းကလေးတစ်ယောက်ပါတယ်။ ယောက်ျားလေး ငါးယောက်။ မိန်းကလေးတစ်ယောက်ပဲ ဒဏ်ရာမရတာ။ ကျန်တဲ့ကလေးတစ်ယောက်ရယ် နောက်နောက်ကလိုက်လာတဲ့ ဢေႃႈၶႃႈ ၼႂ်းၵႃးႁၢႆႉၸႅတ်ႉၼၼ်ႉ မႃးၸွမ်းၵူၼ်းႁူၵ်းၵေႃႉၶႃႈ။ ၵူၼ်းႁေႃႈၵႃး ဢၼ်ၼင်ႈမႃးၸွမ်း ပဵၼ်မုၼ်ၸဝ်ႈ၊ တၢင်းလင် မီးလုၵ်ႈဢွၼ်ႇၵေႃႉၼိုင်ႈ ၼၢင်းယိင်းၵေႃႉၼိုင်ႈလႄႈ လိူဝ်ၼၼ်ႉ ပဵၼ်ၵူၼ်းၸၢႆးတင်းမူတ်းၶႃႈ။ ၼၢင်းယိင်းၼၼ်ႉတႄႉ ဢမ်ႇလႆႈမၢတ်ႇၸဵပ်း၊ လိူဝ်ၼၼ်ႉ မၢတ်ႇၸဵပ်းမူတ်းၶႃႈဢေႃႈ။ ၵူၼ်းႁေႃႈၵႃးၼႆႉ ၶႃႁၵ်းတင်းသွင်ၾၢႆႇ၊ မုၼ်ၸဝ်ႈၵေႃႈ လုပ်ႇၵုမ်ႇၵူၼ်ႈလႆႈၸတ်းၵႂႃႇၶႃႈဢေႃႈ။ ၸိူဝ်းဢၼ်ၶီႇတၢင်းလင်တႄႉ ၵမ်ႈၽွင်ႈပဵၼ်ၸဵပ်းတီႈႁူဝ်၊ ၵမ်ႈၽွင်ႈၺႃးတီႈၼႃႈၽၢၵ်ႇၼႆၶႃႈ။ လုၵ်ႈဢွၼ်ႇတႄႉ လႆႈမၢတ်ႇၸဵပ်းဢိတ်းဢွတ်း၊ ၵူၼ်းဢၼ်ၶီႇၶရၢင်းမႃး သီႇၵေႃႉၼၼ်ႉတႄႉ ဢမ်ႇပဵၼ်သင်ၶႃႈ။ ဟိုဟာလောက်ရှိမယ်၊ 6 လက်မလောက်ရှိတယ်၊ ပြဲသွားတာ။ အဲ့ဒါ ဦးခွံပေါ်တဲ့အထိကို ပြဲသွားတယ်။ ၶၢဝ်းၼႆႉ ပဵၼ်ၶၢဝ်းၾူၼ်တူၵ်းလႄႈ ၸွမ်းသဵၼ်ႈတၢင်းသၢႆတၢင်းၵေႃႈ ၵႆႉႁဵတ်းႁႂ်ႈလူတ်ႉၵႃး ၸၢင်ႈမိုၼ်ႇၸၢင်ႈပလၢတ်ႇ။ ပူၼ်ႉမႃး ၼႂ်းၶၢဝ်းတၢင်း 2 ဝၼ်းၼႆႉၵေႃႈ တီႈႁိမ်းႁူၺ်ႈၵိုတ်ႈၼႆႉၵူၺ်း ၵႃးၽႃႇၺႃးၵၼ် မီးၵူၼ်းမၢတ်ႇၸဵပ်းသွင်ၵေႃႉယဝ်ႉ ၵမ်းၼိုင်ႈၼႆၶႃႈ။ ဢေႃႈၶႃႈ ယၢမ်းလဵဝ် ၵူၼ်းၼုမ်ႇၼႂ်းမိူင်းမၢၼ်ႈၵေႃႈ ဢွၼ်ႁႃတၢင်းဢွၵ်ႇ ႁႃႁဵၼ်းတၢင်ႇဝၢၼ်ႈတၢင်ႇမိူင်း ယွၼ်ႉဢမ်ႇဝႆႉၸႂ်ၵၢၼ်ႁဵၼ်း ဢၼ်သိုၵ်းမၢၼ်ႈၶဝ်ဢွၼ်ၸတ်းၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႇ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ထိုင်ပီ 2023 ၼႆႉ သိုၵ်းမၢၼ်ႈၶိုၼ်းပိုတ်ႇႁူင်းႁဵၼ်း ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်း။ ယွၼ်ႉၼၼ် လုၵ်ႈႁဵၼ်းၸိူဝ်းယဝ်ႉၸၼ်ႉသုင် ၼႂ်းမိူင်းတႆးၶဝ် ႁႃတၢင်းဢွၵ်ႇၵႂႃႇႁႃႁဵၼ်းၼွၵ်ႈမိူင်း ယွၼ်ႉဝႃႈ မႆႈၸႂ်ငဝ်းလၢႆးဝၢၼ်ႈမိူင်းလႄႈ ပၢႆးပိင်ႇၺႃႇ ဢၼ်တေလႆႈႁဵၼ်းၼၼ်ႉ တေဢမ်ႇမီးၽွၼ်းလီ တႃႇမိူဝ်းၼႃႈၼႆၶႃႈ။ ၶဝ်ဝူၼ်ႉဝႃႈ ပေႃးဝႃႈၶိုၼ်ႈမႃးယဝ်ႉ တီႈၼႂ်းၸၼ်ႉၸွမ် တီႈၼႂ်းမိူင်းမၢၼ်ႈၼႆႉၼႆၵေႃႈ ၶဝ်ဝူၼ်ႉဝႃႈ မၼ်းတေဢမ်ႇပေႃးမီး ၶဝ်ဝူၼ်ႉဝႃႈ မၼ်းတေဢမ်ႇပေႃးမီးလွင်ႈၶိုၼ်ႈယႂ်ႇ။ ၸင်ႇဝႃႈ ပေႃးဝႃႈ ၶဝ်ဝူၼ်ႉဝႃႈ ပေႃးဝႃႈၶႃႈလႆႈၵႂႃႇႁဵၼ်းတီႈပုၼ်ႉၼႆ ပၢႆးပိင်ႇၺႃႇႁဝ်းၵေႃႈ တေတိူဝ်းလိူဝ်မႃးၼႃႇၶႃႈၼႃႇၼေႃႈ။ပေႃးဝႃႈႁဝ်းလႆႈႁဵၼ်းတႄႉတႄႉယဝ်ႉ ႁဵၼ်းသုတ်းယဝ်ႉၼႆ ႁဝ်းၶႃႈတေမီးၵၢၼ်လီၼႃႇၶႃႈၼႃႇၼေႃႈ။ ဝူၼ်ႉဝႃႈ တေမီးၵၢၼ်လီလိူဝ်သေ ဢၼ်ႁဝ်းႁဵၼ်းတီႈမိူင်းၼႆႉၼႆၼၼ်ႉၶႃႈၼႃႇၼေႃႈ။ ပူၼ်ႉမႃး ၶၢဝ်းတၢင်း 2 ပီၼႆႉ လုၵ်ႈႁဵၼ်းၵမ်ႈၼမ် ဢမ်ႇလႆႈၶိုၼ်ႈႁဵၼ်း လႆႈၽိုၵ်းႁင်းၵူၺ်းသေ ၶဝ်ႈတွပ်ႇလိၵ်ႈ တႃႇတေၶိုၼ်ႈၸၼ်ႉ။ လွင်ႈၼႆႉ လုၵ်ႈႁဵၼ်းၶဝ် ၶၢတ်ႇလွင်ႈတူဝ်ထူပ်း တႃႇၽိုၵ်းလပ်ႉၼမ်ႉၵတ်ႉၸဝ်ႈၵဝ်ႇၼႆၶႃႈ။ ပေႃးဝႃႈႁဝ်းၶိုၼ်ႈႁူင်းႁဵၼ်းမႃးၼႆ ၼိုင်ႈဝၼ်းၼိုင်ႈဝၼ်း သွင်ဢႃးဝၼ်း မၼ်းၵေႃႈ ဢမ်ႇပဵၼ်ပိူင်တၢႆလႆႈၼၼ်ႉၶႃႈၼႃႇၼေႃႈ။ ၼိုင်ႈဝၼ်းၼိုင်ႈဝၼ်းၼႆႉ မၼ်းၵေႃႈတေလႆႈမႃး ၼိုင်ႈမဵဝ်းၼိုင်ႈမဵဝ်းၼႆႉ ႁဝ်းၶႃႈၵေႃႈ သမ်ႉဢမ်ႇမီးလွင်ႈယုမ်ႇၸႂ်ၼၼ်ႉၶႃႈၼႃႇၼေႃႈ။ တေပဵၼ်ၶူဝ်ႇဝိတ်ႉယဝ်ႉၵေႃႈ မၼ်းၵေႃႈတေမီးလွင်ႈတူင်ႉၼိုင် တီႈၼႂ်းမိူင်းမၢၼ်ႈၼႆႉ ဢိတ်းဢိတ်းၸိူင်ႉၼၼ်ၶႃႈၼႃႇၼေႃႈ။ ဝၢႆးသေၼၼ်ႉမႃး ပၢႆးပိင်ႇၺႃႇၵေႃႈ မၼ်းၵေႃႈ တီႈမိူင်းမၢၼ်ႈၼႆႉ မၼ်းၵေႃႈတေဢမ်ႇပေႃးၶႅမ်ႉမိူၼ်မိူဝ်ႈဝၼ်းပုၼ်ႉၼႆၶႃႈၼေႃႈ။ ႁူင်းႁဵၼ်းဢၼ်ယူႇၽၢႆႇတႂ်ႈသိုၵ်းမၢၼ်ႈယိုတ်းမိူင်းၼၼ်ႉ ပိုၼ်ၽၢဝ်ႇပိုတ်ႇသွၼ်ႁဵၼ်းၶိုၼ်း တင်ႈတႄႇဝၼ်းထီႉ 1 လိူၼ်ၸုၼ်ႇ ပီ 2023 ၼႆႉ ၵမ်ႈၼမ်ပိုတ်ႇသွၼ်တႃႇႁူင်းႁဵၼ်းၸၼ်ႉဢွၼ်ႇ ၸၼ်ႉၵၢင်လႄႈၸၼ်ႉသုင်။ တႃႇလုၵ်ႈႁဵၼ်းၸၼ်ႉၸွမ်ၶဝ်တႄႉ ပႆႇတူၵ်းလၢတ်ႈလွင်ႈ တႃႇတေပိုတ်ႇႁဵၼ်းၶိုၼ်းၼႆၶႃႈ။ ၶႃႈ ၽွင်းၶၢဝ်းလူဝ်ႇၽုၵ်ႇသွမ်ႈၼႆႉ ၵၢၼ်ပၢႆးမၢၵ်ႈမီးၵေႃႈတူၵ်း တႃႇၽုၵ်ႇႁႃလဵင်ႉတွင်ႉမိူဝ်းၼႃႈၼၼ်ႉၵေႃႈ ၸဝ်ႈသူၼ်ၶဝ် လႆႈလူင်းတိုၼ်းလၢင်းတင်းၼမ် ယင်းလႆႈမႆႈၸႂ်ပႃး မိူဝ်ႈၽွင်းၵဵပ်းၵဵဝ်ႇၸိူဝ်းၼၼ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၸၢႆးဢွင်ႇၶိူဝ်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ တင်ႈတႄႇပီ 2021 မႃးထိုင်ပီ 2023 ၼႆႉ ႁဵတ်းႁႂ်ႈၶၼ်ၸိူဝ်ႉၶၼ်ၽုၼ်ႇလိၼ်ၸိူဝ်းၼႆႉ ၵႃးၶိုၼ်ႈမႃးႁၢဝ်ႈႁႅင်း ၼႆႉတုမ်ႉတိူဝ်ႉထိုင်ၵူၼ်းမိူင်းၸိူဝ်းႁဵတ်းသူၼ်ၶဝ်ႈၵၢပ်ႇ သူၼ်ၶိင်ႈၵူၺ်းဢမ်ႇၵႃး တုမ်ႉတိူဝ်ႉထိုင်ပႃးၵူၼ်းမိူင်းၸိူဝ်းၽုၵ်ႇမၢၵ်ႇၶိူဝ်သူမ်ႈၼႆၶႃႈ။ လႆႈသိုဝ်ႉၸိူဝ်းၼၼ်ႉ ၽုၼ်ႇတႄႉႁဝ်းဝႃႈၼၼ်ႉၼႃႇ တီႈဝႃႈ ၶီႈၵႆႇတႄႉ မၼ်းသႂ်ႇၼၼ်ႉၼႃႇၼေႃႈ ႁဝ်းလႆႈသႂ်ႇမဵဝ်းၸႃႇၼၼ်ႉၼႃႇ လႆႈသႂ်ႇမဵဝ်းၸႃႇၼၼ်ႉၼႃႇ ဢၼ်ၼၼ်ႉတႄႉ လႆႈသိုဝ်ႉတင်းၸိူဝ်ႉတင်းၽုၼ်ႇၼၼ်ႉၼႃႇဝႃႈ ပီၵူႈပီတႄႉ ပီၵၢႆမႃးၼႆႉတႄႉ လႆႈသိုဝ်ႉၵႃႈၼေႃႈ ထုင်ႉသႅၼ်ပၢႆၼၼ်ႉၼႃႇ ၵူႈပီတႄႉ ႁဝ်းဝႃႈ 4000-50,000 ၼေႃႈ 4000-50,000 ၼႆႉၵေႃႈ မိူဝ်ႈၼၼ်ႉၵေႃႈ မၢၵ်ႇၶိူဝ်သူမ်ႈၼႆႉၵေႃႈ မၼ်းၵေႃႈၶၼ် မၼ်းၵေႃႈ မၼ်းတၢႆၼၼ်ႉၼႃႇၼေႃႈ။ ၸိူင်ႉၵူႈပီၼႆႉ ႁဝ်းသိုဝ်ႉၼႆႉ ထုင်ႉၵႃႈ 7000-8000 ၵေႃႈလႆႈသိုဝ်ႉ မိူဝ်ႈလဵဝ်တႄႉ ဢမ်ႇလႆႈဢႃႈ။ မိူဝ်ႈပီၵၢႆပီၼႆႉမႃးၼႆႉ ဢမ်ႇလႆႈဢႃႈၼေႃႈ ၸၢင်ႈ 20,000 ၼၼ်ႉၼေႃႈ ထုင်ႉၼၼ်ႉၼႃႇ။ ၸဝ်ႈသူၼ်ၶဝ် ယွၼ်ႉမီးလွင်ႈမုင်ႈမွင်းသေ ၶတ်းၸႂ်လူင်းတိုၼ်းလၢင်းသေတႃႉ သင်ထိုင်ၶၢဝ်းၵဵပ်းၶၢႆမွၵ်ႇမၢၵ်ႇမႃးၼႆၸိုင် ယင်းလႆႈမႆႈၸႂ် ၵူဝ်ၶၼ်မၼ်းဢမ်ႇမိူၼ်ၸႂ်ၼႆၶႃႈ။ ပေႃးဝႃႈႁဝ်းလႆႈသိုဝ်ႉၵႃႈ ႁဝ်းလႆႈၶၢႆပေႃးၼႆတႄႉ တုမ်ႉတိူဝ်ႉထူၼ်ႈဢဝ်ဝႃႈ ဢၼ်ၼၼ်ႉတႄႉ ဢလၢင်းႁဝ်းၵေႃႈဢမ်ႇလႆႈၶိုၼ်း။ ပေႃးဝႃႈႁဝ်းလႆႈတိုၵ်ႉလႆႈၶၢႆၵႃႈၼႆတႄႉ မၼ်းၵေႃႈ မၼ်းၵိၼ်ၵၼ်ၶိုၼ်းၼၼ်ႉၼႃႇၼေႃႈ။ ႁဝ်းလႆႈသိုဝ်ႉၵႃႈ ႁဝ်းလႆႈၶၢႆၵႃႈၼႆၵေႃႈ မၼ်းၵေႃႈၶူပ်းၵၼ်ၶိုၼ်း။ ပေႃးဝႃႈႁဝ်းလႆႈသိုဝ်ႉၵႃႈၼႆ ႁဝ်းလႆႈၶၢႆပေႃး ဢၼ်ၼၼ်ႉတႄႉ မၼ်းတိူဝ်ႉဝႃႈတိူဝ်ႉဢၼ်ၼၼ်ႉၼႃႇ။ ဢၼ်ၼၼ်ႉတႄႉ ၼမ်ႇပၢတ်ႈၼိုင်ႈဝႃႈ ပေႃးဝႃႈႁဝ်းလႆႈၶၢႆလီၼေႃႈ ႁဵတ်းၵၢၼ် မၼ်းလူဝ်ႇဝႃႈၸိူင်ႉႁိုဝ်ၼႆ ပေႃးဝႃႈမၼ်းမႅၼ်ႈၶိင်ႇမႅၼ်ႈၶၢဝ်း ပေႃးႁဝ်းလႆႈၶၢႆလီၵေႃႈ မၼ်းမိူၼ်ၸိူင်ႉဝႃႈ မၼ်းပေႃးသုမ်းဢလၢင်း မၼ်းၵေႃႈတေမီးဢၼ်မႅၼ်ႈဢိတ်းဢွတ်းၼၼ်ႉၼႃႇၼေႃႈ။ ၶၼ်မၢၵ်ႇၶိူဝ်သူမ်ႈၼႆႉ ပူၼ်ႉမႃးမိူဝ်ႈပီ 2020 တႄႉ ၶၼ်မၼ်းၼိုင်ႈၸွႆႉမီးထိုင် 1000၊ ပီၼႆႉ ၶၼ်မၼ်းၶိုၼ်ႈမႃးထိုင် 1500။ ၸဝ်ႈသူၼ်ၶဝ်တႄႉ မုင်ႈမွင်း သင်ထိုင်ၶၢဝ်းၵဵပ်းၶၢႆမၼ်း သင်တိုၵ်ႉလႆႈၶၼ်မၼ်း ဢမ်ႇယွမ်း 800 ထိုင် 1000 ၼႆၸိုင် ယင်းပဵၼ်တီႈမုင်ႈမွင်းတႃႇၸဝ်ႈသူၼ်ၶဝ်ၼႆၶႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်း ၸဵမ်မိူဝ်ႈပၢၼ်ပူႇမွၼ်ႇ ႁဝ်းၶႃႈၸႂ်ႉမဵတ်ႉထူဝ်ႇမဵတ်ႉငႃး ၶိုတ်ႈတမ်ဢိတ်ႇၼွၵ်ႈ ႁဵတ်းပဵၼ်ၼမ်ႉမၼ်း တႃႇၶူဝ်ႈၽၵ်းၶႅပ်း ၽၵ်းႁႅင်ႈ ၽၵ်းယွတ်ႈၼၢင်းၶဵဝ် ၼိူဝ်ႉပႃၸိူဝ်းၼႆႉ ယွၼ်ႉဝႃႈတေမီးဢၢႆႁွမ်ၼမ်ႉမၼ်း လိူဝ်ၼၼ်ႉ ၽၵ်းတေဢမ်ႇၸပ်းမေႃႈၸိူဝ်းၼႆႉ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းလၢႆးဢိတ်ႇၼမ်ႉမၼ်းငႃး ပီႈၼွင်ႉထုင်ႉဝဵင်းလၢင်းၶိူဝ်းၶႃႈၼေႃႈ။ ပေႃးပိူၼ်ႈတေမီးငႃးလၢႆမဵဝ်း၊ ပေႃးဝႃႈငႃးလမ်ၼႆ ႁဝ်းပိူၼ်ႈတေမႃးၶၢႆသၢမ်ၼၼ်ႉၼႃႇ။ ပေႃးဝႃႈပိူၼ်ႈၶၢႆသၢမ်ၼႆၵေႃႈ ႁဝ်းၵေႃႈၼပ်ႉပၼ်သၢမ် ၼိုင်ႈၸွႆႉ 2000 ႁိုဝ် ၼၼ်ႉ 2500 ၵမ်ႈၵႃႈၶၼ်မီးၶႃႈၼၼ်ႉၼႃႇ။ ပေႃးဝႃႈၶႅၵ်ႇၶဝ်ၶဝ်ႈမႃး ဢၼ်တေမႃးဢၢပ်ႈဢိတ်ႇၼမ်ႉမၼ်းႁိုဝ် ဢမ်ႇၼၼ်တေမႃးၶၢႆၼႆၵေႃႈ ၸွႆႈႁပ်ႉတွၼ်ႈႁႂ်ႈၼၼ်ႉႁႂ်ႈ မၢႆပၼ်သဵၼ်ႈမၢႆၼႆႉ ပၼ်ဢိတ်းပၼ်ဢွတ်းၵေႃႈ ၼမ်ဝႆႉပၼ်ႁႃႉ။ ပီၼႆႉမႃး ပီၼႆႉၵေႃႈ ႁၼ်တႅပ်းလိူဝ်ႁႄၵူႈပီ။ ငႃးဢၼ်သိုဝ်ႉမႃးဢမ်ႇၼၼ် ဢၼ်ပိူၼ်ႈမႃးၸၢင်ႈဢိတ်ႇၼၼ်ႉ ဢွၼ်တၢင်းတေလႆႈထွၵ်ႇသႂ်ႇၼႂ်းၶိူင်ႈလၢင် တႃႇလၢင်ႉဢွၵ်ႇပႅတ်ႈမဵတ်ႉငႃးၽၢင်းမၼ်းလႄႈ မုၼ်ႈၽုၼ်ႇမုၵ်ႉၸိူဝ်းၼႆႉ။ ဝၢႆးၼၼ်ႉ တေလႆႈမႃးငႃးႁၢင်ႈလီမူတ်းသႂ် တႃႇဢိတ်ႇဢဝ်ၼမ်ႉမၼ်းၼႆၶႃႈ။ သႂ်ႇၼႂ်းဝူၼ်ႉႁႃႉ ၼႂ်းပွင်ႇဝူဝ်းၼၼ်ႉၶႃႈ။ ၼႂ်းပွင်ႇဝူဝ်း ပဵၼ်ၼမ်ႉမၼ်းတႆးၼၼ်ႉၶႃႈၼေႃႈ။ ဢွၵ်ႇမႃး လူင်းမႃးတၢင်းၼႆႉၶႃႈ၊ လူင်းမႃးတၢင်းၼႆႉ ဢဝ် တွင်ႉတူင်ႇ လႆႈတူင်ႇတူၺ်း ဢၼ်ၼႆႉ ဢဝ်ၼမ်ႉမၼ်းၸဵမ်ၸဵမ်ၶႃႈၼႃႇ။ ယဝ်ႉၵေႃႈ ဢိတ်ႇ ၵေႃႈပိူဝ်ႈမၼ်း ပေႃးၼမ်ႉမၼ်းပေႃးယူတ်း ပေႃးလူင်းၶႃႈၼၼ်ႉၼႃႇ။ တေႃႇမႃးတၢင်းၼိုင်ႈၼႆႉၶႃႈ၊ တေႃႇမၼ်းၵႂႃႇတၢင်းၼိုင်ႈၶႃႈၼၼ်ႉၼႃႇ။ ပေႃးၸမ်ၸဵမ်ပုၼ်ႉ ယဝ်ႉၵေႃႈ ႁဝ်းထွၵ်ႇသႂ်ႇၼႂ်းပုၼ်ႉၶႃႈၼၼ်ႉၼႃႇ၊ ထွၵ်ႇသႂ်ႇၼႂ်းၼႆႉ ယဝ်ႉၵေႃႈ မၼ်းတေမီးဢူၼ်ႈၵူၼ်ႈပုင်းထႅင်ႈၶႃႈ၊ ဢူၼ်ႈၵူၼ်ႈပုင်းၼႆႉ ႁဝ်းလႆႈဢဝ်ၵႂႃႇထွၵ်ႇၼႂ်းပုၼ်ႉထႅင်ႈ ၶျၢင်ႈႁႂ်ႈၼႆၵေႃႈ ဢေႃႈ။ တႃႇတေလႆႈၼမ်ႉမၼ်းငႃးၵေႃႈ တေလႆႈဢဝ်ၼမ်ႉဢုၼ်ႇ ထွၵ်ႇသႂ်ႇၼႂ်းငႃးဢိတ်းၼိုင်ႈယဝ်ႉ ၸင်ႇဢိတ်ႇ။ ပေႃးဢိတ်ႇယဝ်ႉၵမ်းၼိုင်ႈ တေလႆႈမႃးၶီႈငႃး။ ပေႃးယဝ်ႉ ဢဝ်ၶီႈငႃးၼၼ်ႉ ဢိတ်ႇထႅင်ႈလၢႆၵမ်း ၼင်ႇႁိုဝ် ၼမ်ႉမၼ်းပေႃးတေယူတ်း ႁႂ်ႈၶီႈငႃးၼၼ်ႉပေႃးႁႅင်ႈၼႆၶႃႈ။ ၼမ်ႉမၼ်းဢၼ်လႆဢွၵ်ႇမႃးၼၼ်ႉၵေႃႈ တေလႆႈၶိုၼ်းတူင်ႇသႂ်ႇၼႂ်းၶိူင်ႈၶတ်းထွင် တႃႇဢဝ်ပႅတ်ႈယႂ်ႇငႃးဢၼ်ပႃးမႃးၸွမ်းထႅင်ႈၵမ်းၼိုင်ႈၼႆၶႃႈ။ ၶႅၼ်ႇၶတ်းမၼ်းၶႃႈၼႃႇ၊ ၶႅၼ်ႇၶတ်းမၼ်းၶႃႈ။ ပိူဝ်ႈႁဝ်းဢိတ်ႇၼမ်ၶၼ်ၵေႃႈ ပိူဝ်ႈမၼ်းတၼ်ၵေႃႈ ႁဝ်းလႆႈထူၵ်းဢွၵ်ႇၶိုၼ်းၶႃႈၼႃႇ၊ ထူၵ်းဢွၵ်ႇၶုတ်ႇ ၶုတ်ႇဢဝ်တေပဵၼ်ပၢပ်ႇၼိူဝ်ႉၼၼ်ႉၶႃႈ။ ပေႃးၵေႃႈလႆႈ ပေႃးထူၵ်းၸဵတ်းပေႃးၵေႃႈ သၵ်ႉမႂ်ႇ သႂ်ႇမႂ်ႇႁႂ်ႈၼၼ်ႉၼႃႇၶႃႈ။ လႄႈ မႃးတႅၵ်ႉထွတ်ႈႁႂ်ႈၶႃႈၼႆႉ လႄႈ ၶႅၼ်ႇမိုၼ်ႇဢေႃႈၶႃႈ၊ မိုၼ်ႇဢေႃႈၶႃႈ။ မိုၼ်ႇပိူၵ်ႇၶုတ်ႇၵေႃႈ မၼ်းမိုၼ်ႇလီ မၼ်းလူင်းငၢႆႈႁႂ်ႈၼႃႇၶႃႈ။ ပိူဝ်ႈၼမ်ႉၼမ်ၵေႃႈ ပိူဝ်ႈဢေႃႈ ပိူဝ်ႈၼမ်ႉၼမ် ပိူဝ်ႈၶုတ်ႇယၢပ်ႇဢေႃႈ ႁႂ်ႈၼႃႇၶႃႈ။ ၼမ်ႉမၼ်းဢၼ်ဢွၵ်ႇမႃးတီႈၶိူင်ႈၶတ်းၼၼ်ႉ ပဵၼ်ၼမ်ႉမၼ်းငႃး ၽွမ်ႉတႃႇတေၸႂ်ႉတိုဝ်းယဝ်ႉၼႆၶႃႈဢေႃႈ။ ၼမ်ႉမၼ်းတႄႉၵေႃႈ ပေႃးၵမ်ႈပိူၼ်ႈလႆႈၸႂ်ႁႃႉ ၶၢႆၵႂႃႇယူႇၵူႈတီႈႁႃႉ တီႈဢိတ်းတီႈဢွတ်းႁႃႉၼေႃႈ။ ဢၼ်တူၼ်ႈတီးႁိုဝ် ယၢၼ်ႇၵုင်ႇႁိုဝ်ၼႆၵေႃႈ ပိူၼ်ႈၵေႃႈသင်ႇ ၶၢႆလႆႈယူႇၵူႈတီႈႁႃႉ။ ငႃးဢၼ်ဢဝ်ဢိတ်ႇၼၼ်ႉ လိူဝ်သေလႆႈၼမ်ႉမၼ်းငႃးယဝ်ႉ ယင်းလႆႈပႃးၶီႈငႃး။ ယွၼ်ႉၼၼ် တႃႇပီႈၼွင်ႉၸဝ်ႈသူၼ် ၸိူဝ်းၽုၵ်ႇငႃးၶဝ်တႄႉ ပဵၼ်ဢၼ်မီးၵႃႈၶၼ်လႄႈ လႆႈၸႂ်ႉတိုဝ်းလၢႆလၢႆလွင်ႈၼႆၶႃႈဢေႃႈ။ ၶီႈငႃးႁမ်ႉၶၢႆၵႂႃႇတၢင်းပၢင်လူင် ၸိူဝ်းၼႆႉ ပိူၼ်ႈၵႂႃႇႁဵတ်း ပိူၼ်ႈတေၵႂႃႇႁဵတ်းယိူဝ်ႇၵႆႇႁႂ်ႈယဝ်ႉၼေႃႈ မၼ်းတႄႉဢမ်ႇႁူႉၶႃႈၼႃႇ ဢေႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်းယူႇထုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆးၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။